မႂ်ႇသုင်ၶႃႈၼေႃႈ။ ၼႆႉၵေႃႈတေပဵၼ် ၽၢင်ႁၢင်ႈၵူၼ်းသၢႆၶဝ်ႈၼႆႉၶႃႈၼေႃႈ။ ၼႆႉၶႃႈ ပေႃးဝႃႈပေႃးယဝ်ႉ တေလႆႈၵႂႃႇၵွင်ဝႆႉတီႈပုၼ်ႉၼႆႉၶႃႈၼေႃႈ။ ပေႃးဝႃႈထွတ်ႇယဝ်ႉၵေႃႈ တေလႆႈယိပ်းၵႂႃႇပၼ်ၵူၼ်းသၢႆမၼ်းသၢႆၼေႃႈ။ ၼႆႉၵေႃႈ ပိူၼ်ႈတေဢဝ်ၼိူဝ်ၼႆႉလူင်းၵႂႃႇၵွင်ဝႆႉထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၽၢင်ႁၢင်ႈ ပိူၼ်ႈၵွင်ဝႆႉယဝ်ႉၼၼ်ႉၼႆႉၶႃႈၼေႃႈ။ ၵမ်းၵေႃႈတေလႆႈပေႃႉယဝ်ႉၼႆႉၶႃႈၼေႃႈ။ ၼႆႉၵေႃႈပဵၼ်ၶဝ်ဢၼ်မီးၼိူဝ်ႉသတ်းၼႆႉၶႃႈၼေႃႈ။ ၼႆႉၶႃႈ မိူဝ်ႈလဵဝ်တိုၵ်ႉၼင်ႈလိုဝ်ႈႁိူဝ်ႈၵၼ်ဝႆႉယူႇၼႆႉၶႃႈၼေႃႈ။ ဢေႃႈ ၼႆႉၶႃႈၼေႃႈ၊ ၼႆႉၵေႃႈပဵၼ်ၽွင်းယၢမ်းပိူၼ်ႈလိုဝ်ႈၵိၼ်ၶဝ်ႈၼႆၼႆႉၶႃႈၼေႃႈ။ ၼင်ႈဢွမ်ႇလႅတ်ႇသေ ယဝ်ႉၵေႃႈၵိၼ်ၶဝ်ႈၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ တိုၵ်ႉၵတ်းယူႇၶႃႈၼေႃႈ၊ လႅတ်ႇဢွၵ်ႇမႃးယဝ်ႉၵေႃႈ တိုၵ်ႉၵတ်းယူႇၶႃႈၼေႃႈ။ မိူဝ်ႈလဵဝ်တိုၵ်ႉၸဝ်ႉယူႇၶႃႈၼေႃႈ။ ၼႆႉၵေႃႈပဵၼ်လႅတ်ႇဢွၵ်ႇမႃးယဝ်ႉၵေႃႈ ၼင်ႈၵိၼ်ၶဝ်ႈၼႆႉၶႃႈၼေႃႈ။ ၼႆႉၶႃႈ ၽွင်းယၢမ်းလိုဝ်ႈႁိူဝ်ႈၼမ် ၽွင်းယၢမ်းလိုဝ်ႈႁိူဝ်ႈၵိၼ်ၶဝ်ႈၼႆႉၶႃႈၼေႃႈ။ ၶွင်ထႆးတေၼိုင်ႈၶႃႈ ပႆဢဝ်ပႆမႃးၶႃႈၼေႃႈ။ ၼႆႉၶႃႈ။